မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈလႆႈႁၢင်ႈႁႅၼ်းမႃး ၵဵဝ်ႇၵပ်းလူၺ်ႈလွင်ႈၸဵတ်းလွင်ႈ ဢၼ်ႁႅင်းၵၢၼ်ယၢၼ်မိူင်း ၵိုင်ႇလီလႆႈႁူႉလႄႈ လီၾၢင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မီးထႅင်ႈၵဝ်ႈလွင်ႈ ဢၼ်ႁဝ်းၶႃႈလီႁူႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶၢဝ်ႇတီႈၼႂ်းငဝ်းၼၼ်ႉယဝ်ႉၶႃႈၼေႃႈ၊ ၵေႃႈမီးလၢႆလၢႆလွင်ႈတီႈဢၼ်ၵိူတ်ႇၶိုၼ်ႈၼႆၶႃႈ။ ဢၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵိုင်ႇလီလႆႈႁူႉၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈၼႃႇ ၵၢၼ်ငၢၼ်း။ မိူဝ်ႈလဵဝ်ၼႆႉ ၽႂ်လႂ်တီႈမီးၵၢၼ်မီးငၢၼ်းၵေႃႈ သွၼ်ႇဝႃႈ ၵၢမ်ႇလီၼႃႇယဝ်ႉၶႃႈၼေႃႈ။ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ႁၵ်ႉသႃၵၢၼ်ငၢၼ်းတူဝ်ၸဝ်ႈၵဝ်ႇဝႆႉလီလီၼေႃႈ။ ပေႃးဝႃႈလႆႈႁဵတ်းၵၢၼ်ၼမ် လႆႈႁဵတ်းၵၢၼ်ပႃး OT ဝႃႈသင်ဝႃႈၸိူင်ႉၼႆၵေႃႈ ယႃႇပေၶၢင်းႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်းၼႃႈၼႆႉ တေပဵၼ်ႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ ၵဵဝ်ႇၵပ်းလွင်ႈၵၢၼ်ငိုၼ်း။ ပေႃးဝႃႈႁဝ်းမႃးလၢတ်ႈလွင်ႈၵၢၼ်ငိုၼ်းတႄႉၵေႃႈ ၶႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ တေလူင်ႉလႅၼ်ႇ တေမီးၼမ်ႉၵတ်ႉလွင်ႈၵၢၼ်ၵဵပ်းငိုၼ်းယူႇယဝ်ႉၼႃႇ။ ၵူၺ်းၼႃႇဝႃႈ မၢင်ၵေႃႉသမ်ႉ ဢမ်ႇပေႃးမေႃၵဵပ်းငိုၼ်း ႁဵတ်းၸိူင်ႉၼႆၵေႃႈတေမီးၶႃႈၼေႃႈ။ ပေႃးဝႃႈငိုၼ်းလႆႈမႃးယဝ်ႉၼႆၵေႃႈ တေၵႂႃႇသိုဝ်ႉၶူဝ်းၶွင် တၢင်းၵိၼ်တၢင်းယမ်ႉၸိူင်ႉၼႆ ပေႃးမူတ်း ပေႃးဝႃႈသိုဝ်ႉၵိၼ်ၵူႈဝၼ်းတႄႉၵေႃႈ မၼ်းၵေႃႈတေဢမ်ႇပေႃးသဵင်ႈၼမ်ၵႃႈႁိုဝ်။ တွၼ်ႈတႃႇၵူၼ်းတီႈဢၼ်လႆႈၸႂ်ၵႂႃႇလႄႇၵႂႃႇဢႅဝ်ႇ ၵႂႃႇၵိၼ်ၵျေႃႇလွၵ်ႇၵွၵ်းလႄႈၸိူင်ႉၼႆၵေႃႈ ၸၢင်ႈသဵင်ႈငိုၼ်းၵႂႃႇၼမ် ႁဵတ်းၸိူင်ႉၼႆၶႃႈၼေႃႈ။ ၵၢၼ်ငိုၼ်းဢၼ်ဝႃႈၼႆႉ ၼႂ်းၽဝၸၢတ်ႈပၢၼ်တီႈႁဝ်းၶႃႈပဵၼ်ႁႅင်းၵၢၼ်ၶႃႈၼေႃႈ၊ ႁဝ်းၶႃႈၶၢတ်ႈႁေႃၶၢတ်ႈႁိူၼ်းပိူၼ်ႈယူႇ ၵူႈသမ်ႇသႅၼ်းပိူင် ပဵၼ်ငိုၼ်းတွင်းမူတ်း။ ပေႃးဝႃႈဝၼ်းၼိုင်ႈမႃးၼႆ ႁဝ်းၶႃႈဢမ်ႇလႆႈႁဵတ်းၵၢၼ် ႁဝ်းဢမ်ႇမီးငိုၼ်းၶဝ်ႈမႃးယဝ်ႉ ပေႃးဝႃႈၼႆၸိုင်ၼႆ ႁဝ်းသမ်ႉတေဢဝ်ငိုၼ်းတီႈလႂ်မႃးၸၢႆႇၵႃႈၼမ်ႉၵႃႈၾႆး ၵႃႈႁွင်ႈၵႃႈႁေႃႁဝ်း ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ၵၢၼ်ငၢၼ်းတီႈဢၼ်ႁဝ်းၶႃႈႁဵတ်းယူႇၼၼ်ႉ မၼ်းတေမီးတေႃႇၸူဝ်ႈၼႆၵေႃႈ ဢမ်ႇၸၢင်ႈဝႃႈၶႃႈလူး။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးပၢႆးမၢၵ်ႈမီး မိူဝ်ႈလဵဝ်ၼႆၵေႃႈ ႁဝ်းၵေႃႈတေႁၼ်လႆႈၶႃႈၼေႃႈ။ ၶၢဝ်ႇငၢဝ်းတီႈဢွၵ်ႇမႃးဝႃႈ ၵူၼ်းဢႅဝ်ႇလႄႇလူတ်းယွမ်းလူင်း သႅင်ႇႁၢၼ်ႉၼႆၵေႃႈ လႆႈပိၵ်ႉဢိုတ်းၵႂႃႇ သႅင်ႇၼိုင်ႈယဝ်ႉသႅင်ႇၼိုင်ႈ ၸွမ်းၵၢတ်ႇၸွမ်းႁၢင်ႈၵေႃႈ ဢမ်ႇပေႃးၶၢႆလီဝႃႈသင်ဝႃႈၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ ၵွပ်ႈၼၼ်လႄႈ ဝႆႉမဝ်မၢင်ဢမ်ႇလႆႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇဝႆႉမဝ်မၢင်သေ ႁဝ်းၶႃႈၶတ်းၸႂ်ၵဵပ်းႁွမ်တွမ်ၸုဝႆႉၼေႃႈ ပေႃးဝၼ်းၼိုင်ႈမႃး တူၵ်းၵၢၼ်တူၵ်းငၢၼ်း ဢမ်ႇမီးၵၢၼ်ငၢၼ်းႁဵတ်းၵေႃႈ မၼ်းၵေႃႈဢမ်ႇပေႃးလႆႈမႆႈၸႂ်ၵႃႈႁိုဝ် ၵွပ်ႈပိူဝ်ႈဝႃႈႁဝ်းမီးငိုၼ်းၵွၼ်ႈ ငိုၼ်းၵဵပ်းဝႆႉယူႇၼႆၼၼ်ႉၶႃႈၼႃႇ။ ၸွင်ႇမႅၼ်ႈၶႃႈႁိုဝ်။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးၵၢၼ်ငၢၼ်းလီၵေႃႈလႄႈသင် ႁဝ်းၶႃႈႁဵတ်းၵၢၼ်လႆႈငိုၼ်းၼမ်ဝႃႈ မီးငိုၼ်းၼမ်ဝႃႈ ဢမ်ႇၼၼ်ၵေႃႈ လႆႈငိုၼ်းၼမ် လႆႈငိုၼ်းၼမ်ၼၼ်ႉတႄႉၵေႃႈ ႁဝ်းဢမ်ႇႁူႉၶႃႈၼေႃႈ။ မၢင်ၵေႃႉၵေႃႈ တေၸိူၵ်ႈမႃးဢုပ်ႇမႃးလၢတ်ႈၶႃႈၼေႃႈ မႃးၸွႆႈၼိူဝ်သိုဝ်ႇတူင်ႇၵူၼ်းဝႃႈ မိူဝ်ႈၼႆႉႁဝ်းၵႂႃႇသိုဝ်ႉၶမ်းၵႃႈၼၼ်ႉ မီးငိုၼ်းၵႃႈၼႆႉ ယဝ်ႉၵေႃႈ ႁဵတ်းၵၢၼ်လႆႈ 1 လိူၼ် လႆႈၵႃႈၼၼ်ႉၵႃႈၼႆႉ လႄႈၸိူင်ႉၼႆၼႆႉ ႁဝ်းၶႃႈၼႆႉၵေႃႈ လႆႈႁၼ်မႅၼ်ႈၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈယွၼ်းလၢတ်ႈဝႃႈ ၼႂ်းၽွင်းတီႈဢၼ်ပိူၼ်ႈဢွၼ်ၵၼ်ၶၢင်းၶႃႈၼေႃႈ ဝႃႈငဝ်းလၢႆးပၢႆးမၢၵ်ႈမီးဢမ်ႇပေႃးလီ ၵႃႉၶၢႆၵေႃႈဢမ်ႇပေႃးလႆႈဝႃႈသင်ဝႃႈၸိူင်ႉၼႆၼေႃႈ။ ႁဵဝ်ႇၵေႃႈ ႁႂ်ႈမီးႁႅင်းၵၢၼ်ယၢၼ်မိူင်းမၢင်ၸိူဝ်း တီႈဢၼ်မႃးၸွႆႈဝႃႈ လႆႈငိုၼ်းၼမ်ၼႃႇ ငိုၼ်းၶဝ်ႈၼမ်ၼႃႇၼႆ ဢမ်ႇသင်ႇထုၵ်ႇၵေႃႈ မၼ်းတေႁဵတ်းႁႂ်ႈၵၢႆႇတႃပိူၼ်ႈၶႃႈၼေႃႈ။ ပေႃးဝႃႈၵၢႆႇတႃပိူၼ်ႈယဝ်ႉၼႆ ပိူၼ်ႈၼႆႉၵေႃႈ သမ်ႉတေၸၢင်ႈတိုင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်ၵူဝ်ထတ်း။ ပေႃးဝႃႈထတ်းၵႂႃႇထတ်းမႃးယဝ်ႉၼႆ ပိူၼ်ႈတေဢမ်ႇထတ်းၵူၼ်းတီႈဢၼ်ဢွၵ်ႇမႃးလၢတ်ႈမႃးၸွႆႈၸိူင်ႉၼၼ်ၵူၺ်းၶႃႈၼေႃႈ။ ပိူၼ်ႈၼႆႉၵေႃႈ တေတိူဝ်းထတ်းၵႂႃႇထႅင်ႈတူင်ႇဝူင်းၵႂၢင်ႈ ဝႃႈႁႂ်ႈၼႆၼေႃႈ။ ပိူၼ်ႈတေထတ်းၵႂႃႇလၢႆလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ ႁဵတ်းၵၢၼ်ဢီႈသင်ႁဵတ်းသင်လႄႈ ပေႃးမီးငိုၼ်းၼမ် ပေႃးထၢၼ်ႇၼႆႉ ၸႂ်ႉဝတ်းဝႆႉႁၢင်ႈသင်သင်ၸိူင်ႉၼႆၼႆႉ မၼ်းၵေႃႈတေၸွမ်းမႃးပႃးသဵင်ႈမူတ်းၼႆၶႃႈၼေႃႈ။ လွင်ႈၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ဝူၼ်ႉထိုင်ပႃးၸွမ်းၼၼ်ႉၶႃႈၼႃႇၼေႃႈ။ ၵႆႇၽေးႁႂ်ႈပေႃးၸၢင်ႈပဵၼ် လႆႈဝႄႈၽေးၵႂႃႇ။ ပေႃးယဝ်ႉ ပိူၼ်ႈတေႁၢမ်ႈတေထၢမ်ပႃးထႅင်ႈဝႃႈ လွင်ႈၶွၼ်ႇဝႃႈႁၢင်ႈဝႃႈ ႁဵတ်းၸိူင်ႉၼႆထႅင်ႈ ႁဵတ်းၼႆၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈထီႉသီႇၶႃႈ။ ယႃႇပေလိုမ်းဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်ၽႂ်လုၵ်ႉတီႈလႂ်မႃးၼၼ်ႉၼႃႇၼေႃႈ။ မိူၼ်ၼင်ႇႁႅင်းၵၢၼ်ယၢၼ်မိူင်းၶႃႈၼေႃႈ ၼႄႉၼွၼ်းၵေႃႈ မၢင်ၸိူဝ်းၵေႃႈ တေလုၵ်ႉတီႈမႆႈ မႃးသွၼ်ႈႁူမ်ႈယူႇတီႈၵတ်း မႃးႁဵတ်းၵၢၼ် မႃးႁႃငိုၼ်း ႁဵတ်းၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉသမ်ႉ လိုမ်းတူဝ် မိူၼ်ၸိူင်ႉၼင်ႇဝႃႈ မိူၼ်ၼင်ႇဝႃႈ ႁဵတ်းၵႃႈပွင်ၵႃႈပဵၼ်ၵႂႃႇႁႃႉ ယဝ်ႉၵေႃႈ လိုမ်းဝႃႈ တူဝ်ၸဝ်ႈၵဝ်ႇပဵၼ်ၽႂ်လုၵ်ႉတီႈလႂ်မႃးလႄႈ ႁဵတ်းၸိူင်ႉၼႆၵေႃႈ မၼ်းမီးၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ယႃႇပေလိုမ်းလႃးလႃးၼႆၶႃႈၼေႃႈ ဝႃႈႁဝ်းၶႃႈၼၼ်ႉ ပဵၼ်ၽႂ် ၵႂၢမ်းထႆးပိူၼ်ႈႁွင်ႉဝႃႈ လူဝ်ႇလႆႈ เจียมเนื้อเจียมตัว ၼႆၶႃႈ။ လူဝ်ႇလႆႈႁူႉတူဝ်ၸဝ်ႈၵဝ်ႇယူႇတႃႇသေႇ ယဝ်ႉၵေႃႈ မေႃယူႇမေႃၵိၼ် မေႃၼပ်ႉယမ်ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ ၼပ်ႉယမ်ၾိင်ႈႁိတ်ႈႁွႆးဝၢၼ်ႈမိူင်းပိူၼ်ႈၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ ႁႅင်းၵၢၼ်ယၢၼ်မိူင်း ယႃႇပေသုၵ်ႉယုင်ႈၸွမ်းၵၢၼ်မိူင်းလႃးလႃးၼႆၶႃႈ။ ဢၼ်ၼႆႉၵေႃႈ ၽူႈႁူႉၶဝ်ၵေႃႈ ယၢမ်ႈဢွၵ်ႇမႃးလၢတ်ႈ ယဝ်ႉၵေႃႈ ယၢမ်ႈပၼ်ၾၢင်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇႁဝ်းၶႃႈႁၼ်တီႈၼႂ်းၶၢဝ်ႇၶႃႈၼႃႇ မိူၼ်ၼင်ႇတၢင်းပွတ်းတွၼ်ႈလႅၼ်လိၼ် ထႆး ၵမ်ႇပူးၶျႃးၼႆႉၵေႃႈ လႆႈႁၼ်ဝႃႈမီးလွင်ႈၶဵင်ႈၶႅင်ၵၼ်ဝႆႉ ၸွင်ႇမႅၼ်ႈၶႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးဢၼ်ၼႆႉ တေပဵၼ်မႃးၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉႁႂ်ႈၼႆ။ ၵွပ်ႈပိူဝ်ႈၼၼ်လႄႈ ၼႂ်းထႃႇၼႃႉတီႈပဵၼ်ႁႅင်းၵၢၼ်ယၢၼ်မိူင်းၼႆႉၵေႃႈ ႁႂ်ႈလႆႈသတိပႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ လွင်ႈပၼ်တၢင်းႁၼ်ထိုင်ႁႃႉ လွင်ႈထတ်းသၢင်ႁႃႉ လွင်ႈလၢတ်ႈလွင်ႈၸႃႁႃႉ ဝႃႈသင်ဝႃႈၸိူဝ်းၼႆႉၶႃႈ။ လိူဝ်သေၼၼ်ႉၵေႃႈ တၢင်ႇၸိူဝ်းတၢင်ႇလွင်ႈတၢင်ႇ လၢႆလၢႆလွင်ႈၶႃႈၼေႃႈ တီႈမၼ်းၵဵဝ်ႇလူၺ်ႈလွင်ႈၵၢၼ်မိူင်း ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ႁႂ်ႈလႆႈသတိၶႃႈၼႃႇ။ ယႃႇပေလိုမ်းဝႃႈ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းဢၼ်ဝႃႈၼၼ်ႉၶႃႈၵေႃႈ ပိူၼ်ႈၵေႃႈပၼ်ၶႂၢင်ႉ ပဵၼ်ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈ သမ်ႉဢမ်ႇလႆႈသတိသေ ၵႂႃႇဢုပ်ႇၵႂႃႇလၢတ်ႈ ၵႂႃႇပၼ်တၢင်းႁၼ်ထိုင်ၼႆ ဢမ်ႇသင်ထုၵ်ႇၵေႃႈ ၵူဝ်ဢဝ်တၢင်းသုၵ်ႉယုင်ႈၼႆႉ မႃးပၼ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ။ ယဝ်ႉၵေႃႈ မႃးထႅင်ႈၶေႃႈထီႉႁူၵ်းၶႃႈၼေႃႈ။ ပေႃးဝႃႈပိူၼ်ႈမႃးၸူးပီႈၼွင်ႉၶႃႈ တေၵႂႃႇႁဵတ်းသင်သေမဵဝ်းမဵဝ်းၼႆၼႆႉ ယႃႇပေလႃႈလီႈၵႂႃႇႁဵတ်းၸွမ်းပိူၼ်ႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေပဵၼ်ၵူၼ်းတီႈႁဝ်းၶႃႈႁူႉၸၵ်း ၵူၼ်းတီႈႁဝ်းၶႃႈၼပ်ႉယမ် ပိူၼ်ႈမႃးၸူးႁဝ်းၶႃႈ ၵႂႃႇႁဵတ်းၸိူင်ႉၼၼ်ၸိူင်ႉၼႆ ႁဝ်းၼႆႉၵေႃႈ တေပၼ်ၵႃႈယၢပ်ႇသူႁႂ်ႈၼႆၼေႃႈ။ မၢင်ၵေႃႉၼႆႉ လႆႈၵႃႈယၢပ်ႇဢမ်ႇၵႃႈႁိုဝ်ၶႃႈၼႃႇ ၵႂႃႇႁဵတ်းၵႂႃႇသၢင်ႈၸွမ်းပိူၼ်ႈ ဢမ်ႇသင်ထုၵ်ႇၼႆၵေႃႈ ဢၼ်ပိူၼ်ႈၸူးၵႂႃႇႁဵတ်းၼၼ်ႉသမ်ႉ မၼ်းမီးလွင်ႈၽိတ်းသင်သေမဵဝ်းမဵဝ်းႁႃႉၼႆ ဢမ်ႇသင်ထုၵ်ႇၵေႃႈ ၸဝ်ႈၵဝ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းၵႂႃႇပႃး။ တၢင်းငိုၼ်းဢၼ်ၸဝ်ႈၵဝ်ႇလႆႈမႃးၼၼ်ႉၼႆ မၼ်းၸွင်ႇၵိုင်ႇၵၼ်ႁႃႉၼႆ ႁဝ်းလူဝ်ႇလႆႈထတ်းတူၺ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶေႃႈထီႉႁူၵ်းၼႆႉတႄႉၵေႃႈ ၶႂ်ႈဝႃႈ ယႃႇပေလႃႈလီႈၵႂႃႇတူင်ႉၼိုင် ယႃႇပေလႃႈလီႈၵႂႃႇႁဵတ်းသၢင်ႈဢီႈသင်ၸွမ်းပိူၼ်ႈငၢႆႈငၢႆႈ လူဝ်ႇလႆႈထတ်းတူၺ်းလီလီသေၵွၼ်ႇ။ ဢၼ်ပိူၼ်ႈမႃးၸူးႁဝ်းၶႃႈၵႂႃႇၼၼ်ႉ ပဵၼ်ၽႂ်မႃးၸူး ဢၼ်ၵႂႃႇတူင်ႉၼိုင်ၼၼ်ႉ ပဵၼ်လွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈဢီႈသင် ၸွင်ႇမၼ်းၽိတ်းပၵ်းပိူင်မၢႆမီႈႁႃႉ လႄႈၸိူဝ်းၼႆႉ ႁဝ်းလူဝ်ႇလႆႈတူၺ်းယၢဝ်းယၢဝ်း တူၺ်းၵႆၵႆၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈယၢပ်ႇၽိုတ်ႇၵမ်းလိုၼ်းဝၢႆးလင်မၼ်းမႃးၼၼ်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉၸဵတ်းၶႃႈ။ ႁႂ်ႈလႆႈထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ ၸႂ်ႈတႄႉၶႃႈၼေႃႈ။ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈႁူႉၵူႈမိူဝ်ႈဝၼ်းပဵၼ်ဢီႈသင် ယဝ်ႉၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈႁူႉၶိုတ်းတၼ်းပိူၼ်ႈပႃးၶႃႈၼေႃႈ ဝႃႈငဝ်းလၢႆး ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ဢီႈသင် ပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ဝႆႉယူႇ ႁဵတ်းၼႆၼေႃႈ။ ပႃးၸဵမ်ၶၢဝ်ႇငၢဝ်းလွင်ႈဝတ်းဝႆႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၵၢၼ်ထွမ်ႇၶၢဝ်ႇဢၼ်ဝႃႈၼႆႉ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၶႃႈ။ ၼိုင်ႈဝၼ်းၼႆႉမီး 24 ၸူဝ်ႈမူင်းၶႃႈၼေႃႈ။ ႁဝ်းၶႃႈၵူၺ်းၸတ်းၵၢၼ်ဝႆႉ တႃႇ 1 ၸူဝ်ႈမူင်း ၼႂ်းၵၢၼ်ထွမ်ႇၶၢဝ်ႇၼႆ ၼႆၵေႃႈ မၼ်းၵေႃႈယုမ်ႇယမ်ဝႃႈ တေဢမ်ႇတိူဝ်ႉၶိုၵ်ႉဢီႈသင်ၶႃႈၼေႃႈ။ ၸွင်ႇမႅၼ်ႈၶႃႈႁႃႉ မၼ်းယူႇတီႈဝႃႈ ႁဝ်းၶႃႈတေၸတ်းၶၢဝ်းယၢမ်းႁဝ်းၶႃႈ ၸိူင်ႉႁိုဝ် ႁဵတ်းၼၼ်ၵူၺ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၸဵတ်းလွင်ႈ ဢၼ်ၶႂ်ႈမႃးပၼ်ၾၢင်ႉပၼ်ပီႈၼွင်ႉၶႃႈ ႁႂ်ႈလႆႈႁူႉလႄႈ ႁႂ်ႈလႆႈၾၢင်ႉၵၼ် ၵႆၽေးႁႂ်ႈပေႃးၸၢင်ႈလႆႈဝႄႈၽေးၼႆၶႃႈဢေႃႈ။ ၵမ်းၼႆႉၶႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ် မင်ႇၵလႃႇၵဝ်ႈၶေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၼႆၶႃႈ။ ၶေႃႈထီႉၼိုင်ႈၶႃႈ လွင်ႈတၢင်းလီဢၼ်ဝႃႈၼႆႉ ႁဵတ်းႁႂ်ႈသူၸဝ်ႈပဵၼ်ၵူၼ်းတီႈလီလွမ်လီတူၺ်း မီးဢုမ်ႇမုၼ်ၽုင်းငဝ်းဝႃႈ။ ၶေႃႈထီႉသွင် လွင်ႈတၢင်းလၵ်းလႅမ်ဢၼ်ဝႃႈၼႆႉ ႁဵတ်းႁႂ်ႈၸႂ်သူၸဝ်ႈၵႅၼ်ႇၶႅင် ဢမ်ႇဝႃႈတေႁဵတ်းတေသၢင်ႈသင်ၵေႃႈ ၸႂ်ၼႆႉတေၵႅၼ်ႇၶႅင် မၼ်းတေဢမ်ႇဝၼ်ႇဝႆသၼ်ႇဝႆလႆႈငၢႆႈၼႆၶႃႈ။ ၶေႃႈထီႉသၢမ်ၶႃႈ လွင်ႈတၢင်းၵႆႉဢၼ်ဝႃႈၼႆႉ တေႁဵတ်းႁႂ်ႈသူၸဝ်ႈဢမ်ႇၵွတ်ႇၽၢၼ်။ ၶေႃႈထီႉသီႇၶႃႈ လွင်ႈတၢင်းယိူၼ်ႉၵၼ်ႈဢၼ်ဝႃႈၼႆႉ တေႁဵတ်းႁႂ်ႈၽဝၸၢတ်ႈပၢၼ်သူၵႂႃႇလႆႈတၢင်းၼႃႈ။ ၶေႃႈထီႉႁႃႈ လွင်ႈႁတ်းႁၢၼ်ဢၼ်ဝႃႈၼႆႉ တေႁဵတ်းႁႂ်ႈသူၸဝ်ႈၼၼ်ႉ ၽၢၼ်ႇပူၼ်ႉလႆႈလွင်ႈၶွင်ႉၶမ်ၵႂႃႇ ၼၼ်ႉၼႃႇၼေႃႈ။ ၼႂ်းၽဝၸၢတ်ႈပၢၼ်ၼႆႉ ဢမ်ႇဝႃႈတေႁူပ်ႉထူပ်းၺႃးလွင်ႈပၼ်ႁႃ လွင်ႈၶွင်ႉၶမ်ဢီႈသင်ၵေႃႈ ၶၢမ်ႈပူၼ်ႉမၼ်းၵႂႃႇလႆႈၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈ လွင်ႈတၢင်းႁၵ်ႉၼႆႉ ႁဵတ်းႁႂ်ႈမီးႁႅင်းၸႂ်ဝႃႈ။ ၶေႃႈထီႉၸဵတ်းၶႃႈ လွင်ႈမုင်ႈမွင်းၼႆႉ ႁဵတ်းႁႂ်ႈမီးဢဵၼ်ႁႅင်း တီႈတေသိုပ်ႇၵႂႃႇတၢင်းၼႃႈၼႆၼေႃႈ။ ၽဝၸၢတ်ႈပၢၼ်ႁဝ်းၶႃႈၵေႃႈ မိူၼ်ၸိူင်ႉၼင်ႇၵူၼ်းၽၢႆးႁိူဝ်းၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈႁူႉတႃႇ ႁဝ်းတေၵႂႃႇလူင်းတီႈလႂ်ၼႆၸိုင် ႁဝ်းၶႃႈၼႆႉၵေႃႈ တေၸၢင်ႈၽၢႆးႁိူဝ်းၵႂႃႇတီႈတႃႈၼၼ်ႉ ၵမ်းလဵဝ်ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၵူႈၵေႃႉၼႆႉ လူဝ်ႇလႆႈမီးဝႆႉလွင်ႈယိူင်းဢၢၼ်းလႄႈ လွင်ႈမုင်ႈမွင်းၼႆၶႃႈဢေႃႈ။ ၶေႃႈထီႉပႅတ်ႇၶႃႈ ၵၢၼ်တီႈႁဝ်းၶႃႈမီးပဝ်ႉမၢႆ မီးယိူင်းမၢႆၼၼ်ႉ တေႁဵတ်းႁႂ်ႈၸႂ်ႁဝ်းၶႃႈ ၶႂ်ႈတေႃႇသူႈၵႂႃႇတၢင်းၼႃႈၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ လွင်ႈႁူႉၵုင်ႇမုၼ်ၼေႃႈ ဢမ်ႇဝႃႈတေပဵၼ်ၵုင်ႇမုၼ်ပေႃႈမႄႈ သြႃႇသမႃး ၽူႈမီးၵုင်ႇမုၼ်ၼိူဝ်ႁဝ်းၼႆ တေႁဵတ်းႁႂ်ႈၽဝၸၢတ်ႈပၢၼ်ႁဝ်းၼၼ်ႉ ႁိူဝ်ႈႁိူင်းၶိုၼ်ႈယႂ်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈၽဵတ်ႉၶူႈၶိတ်ႉဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼႃႇ။ ထွမ်ႇၵၼ်ယူႇတီႈဝၢၼ်ႈလႂ်မိူင်းလႂ်ၽွင်ႈၶႃႈၼႆႉ ယွၼ်းသဵင်ဢိၼ်းၶႃႈလူး ပၼ်ဢဵၼ်ပၼ်ႁႅင်းၵၼ်ၶႃႈၼေႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။